လွင်ႈဢၼ်ၸွမ်ၸိုင်ႈမႂ်ႇမိူင်းႁူမ်ႈတုမ် တူႉ မိၼ်းဢွင်ႇလၢႆႇ တေၶဝ်ႈမႃးႁဵတ်းပၢင်ၵုမ် တီႈၼႂ်းမိူင်းထႆး ၼႂ်းမိူင်းၵွၵ်ႇၸိုင်ႈထႆး တေမႃးၶဝ်ႈမႃးပၢင်ၵုမ် ၶိုၵ်ႉတွၼ်းၼႆၶႃႈၼေႃႈ။ ၼႂ်းဝၼ်းထီႉ 3 ထိုင်ဝၼ်းထီႉ 4 ၼႂ်းလိူၼ်ဢေႃးၵၢတ်ႉ ဢမ်ႇၼၼ်ၵေႃႈ လိူၼ်ထီႉ 8 ထႅင်ႈလၢႆလၢႆဝၼ်းၼႆႉၼႆႉ ယူႇတီႈၽူႈထတ်းသၢင်ၵၢၼ်မိူင်းၶဝ်လၢႆလၢႆၵေႃႉ တီႈၼႂ်းမိူင်းထႆးတႄႉၵေႃႈ လၢတ်ႈဝႃႈ လွင်ႈတၢင်းမၢင်လွင်ႈမၢင်မဵဝ်းတႄႉၵေႃႈ လီဢုပ်ႇယူႇ မိၼ်းဢွင်ႇလၢႆႇၼႆႉ ၵဵဝ်ႇၵပ်းလွင်ႈသၢၼ်ထၢတ်ႈ သၢၼ်ၼမ်ႉဢၼ်မီးၵွင်ႉ ၸိူင်ႉဢၼ်ၶႃႈယၢမ်ႈလၢႆးငၢၼ်းၵႂႃႇၼၼ်ႉၶႃႈၼေႃႈ။ ဢၼ်ၶဝ်ၶုတ်းႁႄႈၶုတ်းၶမ်း ႁဵတ်းႁႂ်ႈမီးၼမ်ႉမီးၵွင်ႉၸိူဝ်းၼႆႉ ဢၼ်ၼၼ်ႉတႄႉၵေႃႈ ဢမ်ႇလီဢုပ်ႇၼႆၶႃႈၼေႃႈ။ လႄႈလွင်ႈတၢင်းၶဝ်ၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ လႄႈဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 28 ၼႂ်း 7 လိူၼ် ဢမ်ႇၼၼ်ၵေႃႈ လိူၼ်ၵျူႇလၢႆႇ ပီ 2026 ၶႃႈၼေႃႈ။ ၶႃႈၵေႃႈယၢမ်ႈႁၢႆးငၢၼ်းၵႂႃႇယဝ်ႉ ၵဵဝ်ႇၵပ်းလွင်ႈဝႃႈ မိၼ်းဢွင်ႇလၢႆႇ ၸွမ်ၸိုင်ႈမႂ်ႇမိူင်းႁူမ်ႈတုမ် တူႉ တေၶဝ်ႈမႃးႁဵတ်းပၢင်ၵုမ် တေၶဝ်ႈမႃးပၢင်ၵုမ်ၶိုၵ်ႉတွၼ်းၼႆၶႃႈၼေႃႈ။ ၶဝ်ႈမႃးႁူမ်ႈႁွမ်းၸွမ်းပၢင်ၵုမ်ၼႆၶႃႈၼေႃႈ။ မႃးႁဵတ်းပၢင်ၵုမ်ၼႆၵေႃႈဢမ်ႇၸႂ်ႈ ပေႃးႁဵတ်းပၢင်ၵုမ်ၼႆ မိူၼ်တင်းဝႃႈမၼ်းဢွၼ်ႁဵတ်းၶႃႈၼေႃႈ။ တေၶဝ်ႈပၢင်ၵုမ်ၶိုၵ်ႉတွၼ်း တီႈၼႂ်းမိူင်းထႆးၼႆႉၼႆႉ တေၶဝ်ႈမႃးႁူမ်ႈၸွမ်းၼၼ်ႉၶႃႈၼေႃႈ။ ၼႂ်းဝၼ်းထီႉ 3 ၼႂ်းဝၼ်းထီႉ 4 ၼႂ်းလိူၼ်ဢေႃးၵၢတ်ႉ ပီ 2026 ၼႆႉၼႆႉ တေမႃးၶႃႈၼေႃႈ တေမႃးၶႃႈၼႃႈ။ ၼႂ်းပၢင်ၵုမ်ၶိုၵ်ႉတွၼ်းၼၼ်ႉၵေႃႈ ၶဝ်လႆႈဢုပ်ႇၵုမ်ၵၼ် ၵဵဝ်ႇၵပ်းလွင်ႈၵႃႉၶၢႆၼၼ်ႉၶႃႈၼေႃႈ။ လႄႈလိူဝ်သေၼၼ်ႉၵေႃႈ လွင်ႈတၢင်းၸုမ်းၸႃးၽႅၼ်ႉ ဢမ်ႇၼၼ် ၸုမ်းယွၵ်ႇလႅၼ်ၵိၼ်ငိုၼ်းၼႂ်းတွင်ႉဢွၼ်ႊလၢႆႊ တီႈႁူမ်ႈတင်းၵၼ်တင်းထႆးသေလႄႈၼႆႉ ၽဵဝ်ႈမူၺ်ႉ လိူဝ်သေၼၼ်ႉၵေႃႈ ၶေႃႈမၢႆ 3 ၵေႃႈ လွင်ႈတၢင်းပၢင်တိုၵ်းၸွမ်းလႅၼ်လိၼ် ၸွမ်းလႅၼ်လိၼ်ထႆးလႄႈတင်း လႅၼ်လိၼ်မိူင်းယၢင်းၽိူၵ်ႇ မၼ်းၵေႃႈၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉၵၼ်ၼေႃႈ။ တေႁႂ်ႈပၢင်တိုၵ်းၸိူဝ်းၼၼ်ႉၼႆႉ ၶျေႃႉလူတ်းယွမ်း ယွၼ်ႉဝႃႈမၢၼ်ႈလႄႈတင်းယၢင်းၽိူၵ်ႇၼႆႉ တိုၵ်းၵၼ်ႁၢဝ်ႈႁႅင်းတႄႉတႄႉဝႃႈဝႃႈၼၼ်ႉၵၼ်ၼေႃႈ။ ႁဵတ်းႁႂ်ႈမၢၵ်ႇၼႆႉ တူၵ်းၶဝ်ႈၵႂႃႇၼႂ်းၽင်ႇမိူင်းထႆး လႄႈတင်း ႁဵတ်းႁႂ်ႈၵူၼ်းၸွမ်းၽင်ႇမိူင်းထႆး ဢမ်ႇဝႃႈတင်းမိူင်းယၢင်းၽိူၵ်ႇ ၵူၼ်းဝၢၼ်ႈၵူၼ်းမိူင်း တုၵ်ႉၶယၢပ်ႇၽိုတ်ႇၵိၼ်းၸႂ်တႄႉတႄႉဝႃႈဝႃႈၼႆလႄႈ ၶဝ်ၵေႃႈတေလူတ်းယွမ်း။ လိူဝ်သေၼၼ်ႉၵေႃႈ ၶေႃႈမၢႆ 4 တႄႉၵေႃႈ ၼမ်ႉဝူၺ်ႇႁၢင်ႈၶႃႈၼေႃႈ။ ၼမ်ႉဝူၺ်ႇႁၢင်ႈၼႆႉတႄႉၵေႃႈၼႆႉ ၸိူင်ႉႁဝ်းၶႃႈလႆႈလၢတ်ႈလူင်းၵႂႃႇမိူဝ်ႈၵႆႈယဝ်ႉၼႆႉ ၵဵဝ်ႇၵပ်းလွင်ႈ ၼမ်ႉၵူၵ်း ၼမ်ႉႁူၵ်း ၼမ်ႉသၢႆ ပေႃးယဝ်ႉၼမ်ႉၶူင်း လႄႈတင်းၼမ်ႉၶူင်ၸိူဝ်းၼႆႉၶႃႈၼေႃႈ။ ၼမ်ႉၸိူဝ်းၼႆႉၼႆႉ ယွၼ်ႉဝႃႈၸဝ်ႈၶွင်ၶွမ်ႇပၼီႇၶဝ် ၶုတ်းႁႄႈၶုတ်းၶမ်း ၶုတ်းႁႄႈႁႃယၢပ်ႇၸိူဝ်းၼႆႉၼႆႉ ႁဵတ်းႁႂ်ႈၼမ်ႉၵွင်ႉၸိူဝ်းၼႆႉ လူင်းမႃးၼႂ်းမႄႈၼမ်ႉ ႁဵတ်းႁႂ်ႈၶဝ်ႈမႃးၼႂ်းမိူင်းထႆးလႄႈ ယၢပ်ႇၽိုတ်ႇၵိၼ်းၸႂ် ၸွမ်းၸႄႈလႅၼ်လိၼ်သေဢမ်ႇၵႃး ယၢပ်ႇၽိုတ်ႇၵိၼ်းၸႂ် ပုၼ်ႈတႃႇၵူၼ်းၼႂ်းမိူင်းၸိုင်ႈထႆး တႄႉတႄႉဝႃႈဝႃႈ ဢၼ်ယူႇႁိမ်းႁွမ်းၸွမ်း ၽင်ႇၼမ်ႉၸိူဝ်းၼၼ်ႉလႄႈသင် တူဝ်သတ်းၼႂ်းၼမ်ႉၸိူဝ်းၵေႃႈ ဢမ်ႇမီးလွင်ႈလွတ်ႈၽေး မီးတၢင်းပဵၼ်ၼၼ်ႉၶႃႈၼႃႇၼေႃႈ။ ႁဵတ်းႁႂ်ႈဢမ်ႇၸႂ်ႈတိုဝ်းလႆႈၼၼ်ႉၶႃႈၼႃႇ ၼမ်ႉၸိူဝ်းၼႆႉၼႆႉ လႄႈယူႇတီႈၽူႈထတ်းသၢင်ၵၢၼ်မိူင်းၶဝ်လၢႆလၢႆၵေႃႉ ၼႂ်းမိူင်းထႆးတႄႉၵေႃႈဝႃႈ ၶေႃႈမၢႆ 4 ၼႆႉၶႃႈၼေႃႈ လွင်ႈၼမ်ႉဝူၺ်ႇၼမ်ႉႁၢင်ႈၼႆႉၼႆႉ ဢမ်ႇထုၵ်ႇလီလႆႈဢုပ်ႇ ယွၼ်ႉဝႃႈၼႆႉ ပေႃးဝႃႈ ပိုၼ်ႉတီႈဢၼ်တႆးႁဝ်းၶႃႈၵုမ်းၵမ်လႄႈသင် ဢၼ်တပ်ႉသိုၵ်းတႆးႁဝ်းၶႃႈၵုမ်းၵမ်လႄႈသင် ဢမ်ႇၼၼ် တပ်ႉသိုၵ်းၶၢင်ၵုမ်းၵမ်လႄႈသင် ပေႃးဢၼ်တပ်ႉသိုၵ်းဝႃႉၶဝ်ၵုမ်းၵမ်လႄႈသင် ဢမ်ႇၼၼ်ၵေႃႈ တပ်ႉသိုၵ်းၸၢဝ်းၶိူဝ်း မၢင်ဢၼ်ၵုမ်းၵမ်ၸိူဝ်းၼၼ်ႉလႄႈသင်ၼႆႉ ႁဝ်းဝႃႈ ပိုၼ်ႉတီႈၸိူဝ်းၼႆႉ မၼ်းတေမီးၼၼ်ႉၶႃႈၼေႃႈ လၢႆပိုၼ်ႉတီႈၸိူဝ်းၼႆႉၼႆႉ ၶဝ်လႆႈမီးၶွမ်ႇပၼီႇမႃးၶုတ်းၸိူဝ်းၼႆႉၼႆႉ မီးၼွင်ႉလၢႆၼႆႉ မၼ်းၶဝ်ႈထိုင်လႆႈ တူဝ်ဢၼ်ၶဝ်ႈထိုင်လႆႈ သမ်ႉပဵၼ်သင်လႃႇၼႃႇ သမ်ႉပဵၼ်ၶႄႇၼႆၶႃႈၼေႃႈ။ ၶႄႇၼႆႉၵေႃႈ မၼ်းမႃးမီးၼႂ်းဢေႃးၸႃႇပဝႃႇ ၼႂ်းမိူင်းႁဝ်းၶႃႈ ႁႅင်းၼႃႇၼၼ်ႉၶႃႈၼေႃႈ။ ဢၼ်လီဢုပ်ႇတႄႉ ထုၵ်ႇလီဢုပ်ႇၶႄႇ ပေႃးၶဝ်ၶႂ်ႈသၢင်ႈပၼ်ႁႃ ပေႃးၶဝ်ၶႂ်ႈၵႄႈပၼ်ႁႃၼႆလႆႈၼႆၶႃႈၼႃႇ။ ယွၼ်ႉဝႃႈၼႆ မီးၼွင်ႉလၢႆၼႆႉ မၼ်းမီးၼမ်ႉၵတ်ႉ တႃႇတေၽဵဝ်ႈလၢင်ႉ တႃႇတေႁႂ်ႈလူတ်းယွမ်း ၸုမ်းသိုၵ်းၸၢဝ်းၶိူဝ်း ဢၼ်ၵုမ်းၵမ် ၼႂ်းပွတ်းတွၼ်ႈ ဢၼ်မီး ၵဵဝ်ႇၵပ်းလွင်ႈၵၢၼ်ၶုတ်းႁႄႈၶုတ်းၶမ်းၼႆႉ ၸိူဝ်းၼႆႉလႆႈလေႃႇ ၶႂ်ႈဝႃႈၼႆၶႃႈၼႃႇ။ ၵႂၢမ်းသိုဝ်ႈသိုဝ်ႈမၼ်းတႄႉ ဢၼ်တူဝ်မီးဢေႃးၸႃႇပဝႃႇ လိူဝ်သေပိူၼ်ႈတႄႉၵေႃႈ ပဵၼ်ၶႄႇၼႆၶႃႈၼေႃႈ။ ၵေႃႈဝႃႈ ၸွင်ႇၶဝ်လႆႈဢုပ်ႇၸွမ်းၵၼ်တႄႉႁိုဝ် ဢမ်ႇၼၼ်ၵေႃႈ လွင်ႈတၢင်းၶေႃႈမၢႆ 4 ၼၼ်ႉ ၸွင်ႇၶဝ်သမ်ႉတေလူတ်းယွမ်းထႅင်ႈလႆႈတႄႉႁိုဝ်ၼႆ တူဝ်ၵေႃႈပႆလွင်ႈ ၶဝ်ၶုတ်းႁႄႈႁႃယၢပ်ႇၸိူဝ်းၼၼ်ႉၶႃႈၼေႃႈ။ ၵႂၢမ်းသိုဝ်ႈသိုဝ်ႈမၼ်းတႄႉၵေႃႈ တူဝ်ၵူင်း ဢၼ်ပဵၼ်တူဝ်ယႂ်ႇလိူဝ်သေပိူၼ်ႈ ဢၼ်မီးဢေႃးၸႃႇပဝႃႇတႄႉၵေႃႈ ပဵၼ်ၶႄႇ တူဝ်လႆႈဢုပ်ႇၶႄႇၼႆၶႃႈၼေႃႈ။ ၵႂၢမ်းသိုဝ်ႈသိုဝ်ႈမၼ်းတႄႉၵေႃႈ ၵေႃႈဝႃႈ မၼ်းၵေႃႈယၢပ်ႇၶႃႈၼေႃႈ။ ပေႃးၶႃႈမႃးတူၺ်းၼႆ မိူင်းၶဝ်ၵေႃႈဢမ်ႇၸႂ်ႈၶႃႈလူးၼႃႇ မိူင်းၶႄႇၼႆႉၶႃႈၼေႃႈ။ ၶႄႇၼႆႉ ဢမ်ႇၸႂ်ႈမိူင်းၶဝ်ၶႃႈလူး ၶဝ်ၶႂ်ႈတူပ်ႇၸိူင်ႉႁိုဝ်တူပ်ႇ ၶႂ်ႈႁဵတ်းၸိူင်ႉႁိုဝ်ႁဵတ်းၶႃႈၼေႃႈ။ တႄႇဝႃႈ ၶဝ်တေလူတ်းယွမ်းမႃးတႄႉၵေႃႈ ပိူဝ်ႇသဵၼ်ႇမၼ်းဢေႇႁႅင်းၼႃႇၶႃႈၼေႃႈ။ ပေႃးဝႃႈမၼ်းမီးယူႇတႄႉ ၶဝ်တေၶုတ်းတႄႉၶႃႈၼႃႇ။ ၵေႃႈဝႃႈ ပေႃးဝႃႈလူတ်းယွမ်းထႅင်ႈၼိုင်ႈၶႅၼ်း ပေႃးဝႃႈလူတ်းယွမ်းလႆႈၼိုင်ႈၶႅၼ်းလီၼၼ်ႉၶႃႈၼေႃႈ။ ပေႃးဝႃႈလူတ်းယွမ်းလႆႈၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶဝ်ဢႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။ ၵေႃႈဝႃႈ ပဵၼ်ၸိူင်ႉႁိုဝ်ထႅင်ႈ တေလႅၵ်ႈလၢႆႈမႃးထႅင်ႈၸိူင်ႉႁိုဝ်ၼႆ ၸင်ႇၵွႆႈမႃးလဝ်ႈလၢတ်ႈထႅင်ႈၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။